လၢၵ်ႈပႅတ်ႈၼေႃႈ လၢၵ်ႈပႅတ်ႈ။ Marked a location. Thank you. မၼ်းလႃႈ မၼ်းလႃႈ။ မၼ်းမိူဝ်းလႃႈဝႃႈ ၶဝ်ၼႆႉ။ ဢူဝ်းႁူဝ်း တၢင်းၼွၵ်ႈ ဢူဝ်းႁူဝ်း မႅင်ႇဢိူၺ်း ၺႃးလွႆးၼၢတ်ႈဝႃႈ။ Don't give up. မႃးဢဝ်တၢင်းၼႂ်းၼႆႉၶႃႈ လႆႈဝႃႈ။ ဢၢႆႈၼႆႉ လူၼ်ႉၼွၵ်ႈဢၢႆႈၼၼ်ႉ။ ၼၼ်ႉလႄႈ။ ၸဵပ်းၼၵ်းၶႃႈၼႆႉၼႃႇ။ ၼၼ်ႉလႄႈ။ သၢမ်ၵေႃႉ သၢမ်ၵေႃႉ မႃးၼႆႉ မႃးၼႆႉ။ ၼွၵ်ႈသွင်ၵေႃႉ။ ၼွၵ်ႈသွင်ၵေႃႉ။ ၼွၵ်ႈသွင်ဢႃႈ ၼွၵ်ႈသွင်ဢႃႈ။ မီးတီႈလႂ်ဝႃႈ ဢၼ်လဵဝ်ၼႆႉဝႃႈ။ မီးတီႈလႂ်ဝႃႈ ဢၼ်လဵဝ်ၼႆႉဝႃႈ။ လင်ႁိၼ် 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 လင်ႁိၼ်။ မူတ်း မူတ်း မူတ်း။ ႁဵတ်းၼႆၵႂႃႇ ၸုမ်းႁဝ်း။ ဢဝ်မႃးယိုဝ်းလႄႈ။ ႁိူၼ်းလႅင် ယူႇတီႈၼၼ်ႈလႄႈ။ မီးၼႂ်းႁိူၼ်း မီးၼႂ်းႁိူၼ်း။ ပိၵ်ႉၽၵ်းတူပႅတ်ႈလႄႈ ႁိုဝ် ၶဝ်ႈဢႃႈ ၶဝ်ႈ။ ၸၼ်ႉၼိူဝ် ၸၼ်ႉၼိူဝ်မီး ၸၼ်ႉၼိူဝ်မီး။ ဢူဝ်းႁူဝ်း ယၢမ်းလုၵ်ႈသွင်တၢင်းတႂ်ႈဝႃႈ။ မႅင်ႇဢိူၺ်း။ တူဝ်ၵႆၼၼ်ႉယူႇလႄႈဝႃႈ။ ဢဝ်လီလီႁေး ဢဝ်လီလီ။ ၵေႃႈဝႃႈ ပေႃးၽၢတ်ႇၵွင်ႈ ၽၢတ်ႇၵွင်ႈ ၽၢတ်ႇၵွင်ႈ။ ဢဝ်လီလီၵႂႃႇ။ ၶၢတ်ႇၵေႃႈမူတ်းဢႃႈ ပေႃးမူတ်း ဢဝ်လူတ်ႉမႃးၵွင်ႈၼႃႈ။ Watch out! မူတ်းယဝ်ႉ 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 မူတ်းယဝ်ႉ။ ၸွႆႈလႆႈ ၸွႆႈလႆႈၼႃႈ ၸႂ်ယဵၼ်ယဵၼ်။ ယႃႇပေၵိုတ်းၸမ် ယႃႇပေၵိုတ်းၸမ်။ မၢႆ 2 ယိုဝ်းႁႄႉဝႆႉ မၢႆ 2 ယိုဝ်းႁႄႉဝႆႉ။ မၢႆ 2 ယိုဝ်းႁႄႉဝႆႉ။ သမူဝ်ႇၵွၼ်ႇၼႃႈ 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 ႁူၺ်ႇတႄႉ သမူဝ်ႇ ႁူၺ်ႇတႄႉ သမူဝ်ႇ။ ယူႇတၢင်းၼိူဝ်ၼႃႈ ယူႇတၢင်းၼိူဝ်ၼႃႈ။ Watch out! Watch out! ပဵၼ်သိုၵ်းၵေႃႉ သိုၵ်းၵေႃႉၶူမ်ႈ။ မၢႆ 2 မၢႆ 2 ယိုဝ်းႁႄႉပႃးၼႃႈ။ မၢႆ 2 ယိုဝ်းႁႄႉပႃးၼႃႈ။ လွႆးလွႆး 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 ယႃႇပေဝၼ်း။ ၶူပ်ႉၶူပ်ႉပႆၵွၼ်ႇလႄႈ။ ၵိုတ်းၶဝ်သၢမ်ၵေႃႉ ၵိုတ်းၶဝ်သၢမ်ၵေႃႉၼႃႈ။ Thank you. မၢၵ်ႇဝႆႉ။ ယႃႇပေၼွၵ်ႈ ယႃႇပေၼွၵ်ႈ။ မၢၵ်ႇဝႆႉၼႃႈ မၢၵ်ႇတေမႃး။ မႃးလင်ႁိၼ်ၼႃႈ မႃးလင်ႁိၼ်ၼႃႈ။ မႃးလင်ႁိၼ်ၼႃႈ မႃးလင်။ ၺႃးၼႃႈ ႁႂ်ႈမႅၼ်ႈလီလီ။ ႁႂ်ႈမႅၼ်ႈလီ။ ၸမ်ႁၢင်ႈၼၼ်ႉၼႆႉယဝ်ႉ။ ဢဝ်ၵွင်ႈတႄႉ။ ၵိုတ်းတူဝ်လဵဝ်တီႈႁိူၼ်းၼႆႉ ၵိုတ်းတူဝ်လဵဝ်တီႈႁိူၼ်းၼႆႉ။ ၵိုတ်းသွင်တူဝ်။ ၼွၵ်ႈတူဝ်ယိုဝ်း ၼွၵ်ႈတူဝ်ၵေႃႈ ဢူဝ်ႇၶေႇ ၶိုၼ်းတူဝ်လဵဝ် မႃး။ ပႆၼွၵ်ႈ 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 ပႆၼွၵ်ႈ။ ႁိူၺ်း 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 ႁိူၺ်း။ Watch out! ႁိူၺ်း ႁိူၺ်း မၼ်းယူႇသဵင်ႁိူၼ်း။ ဢဝ်လီလီ ဢဝ်လီလီ ၸႂ်ယဵၼ် ၸႂ်ယဵၼ်။ လၢၵ်ႈ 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 လၢၵ်ႈ။ Watch out! သဵင်ၼႆႉ သဵင်ၼႆႉ။ Watch out! Watch out! မၼ်းၶိုၼ်ႈလၢၵ်ႈႁၢႆၼႆႉ။ We are number one. ႁဵတ်းၼႆဢီႈသင်ၵႂႃႇ။ ၼေႃႈဝႆႉ။ ၼႃႈသပတ်ႉ သပတ်ႉ။ ၵဵပ်းၵီႈယိုဝ်းလႄႈ ၼႆႉ ၼေႃႈဝႆႉ။ လႆႈလႄႈ ၵႂႃႇတေလႆႈၵိၼ်ၵႆႇၼိုင်ႈပွၵ်ႈၼႄႇ။